မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ႁူပ်ႉထူပ်းႁၼ်ႁွႆးတိၼ်သိူဝ် တၢင်းပွတ်းတွၼ်ႈလႅၼ်လိၼ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼၢင်းငၢမ်းလဝ်း ဢၼ်ပလၢတ်ႈတူၵ်းၶဵင်ႇ မိူဝ်ႈပူၼ်ႉမႃးၼၼ်ႉ မိူဝ်ႈလဵဝ်ၼႆႉ မၼ်းၼၢင်းပဵၼ်ႁၢဝ်ႈႁႅင်းဝႆႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၼႆႉၵေႃႈ ႁူပ်ႉထူပ်းႁၼ်ႁွႆးတိၼ်သိူဝ် တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်တူၵ်းၸႂ်ၼႆၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼၼ်ႉ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ ႁူပ်ႉထူပ်းႁၼ်ႁွႆးတိၼ်သိူဝ် ႁိမ်းၶွမ်းပႃႇ တီႈဝၢၼ်ႈမႄႈၵိုၵ်းလူင် ဢိူင်ႇမႄႈၵႃးသႃ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၶႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်းၼႆႉၵေႃႈ ႁူပ်ႉထူပ်းႁၼ်တႄႉ ႁဵတ်းၸိူင်ႉၼႆၶႃႈၼႃ။ ႁွႆးတိၼ်သိူဝ် ဢၼ်ႁူပ်ႉထူပ်းႁၼ်ၼၼ်ႉ ပဵၼ်ႁွႆးတိၼ်ၶွင်သိူဝ်လၢႆးၵၢႆႇၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ႁွႆးတိၼ်သိူဝ်ၼၼ်ႉၵေႃႈ မၼ်းပေႃႇတီႈႁိမ်းႁွမ်း လမ်းႁူၺ်ႈပၢင်ဝူဝ်း မူႇထီႉ 1 ဝၢၼ်ႈမႄႈၵိုၵ်းလူင် ၼႆၼႃ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈလၢတ်ႈၵႂႃႇတီႈၽူႈယႂ်ႇၵူၼ်းလူင် ၽူႈၵွၼ်းဢိူင်ႇဝၢၼ်ႈၶႃႈၼေႃႈ ႁႂ်ႈသေႃႇပၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ပွင်ႇလႅင်းပၼ် ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ၾၢင်ႉသတိလွင်ႈသိူဝ်ၼႆၼေႃႈ ၾၢင်ႉသတိလွင်ႈၵႂႃႇၸွမ်းဝၢၼ်ႈၼွၵ်ႈ ဢမ်ႇၼၼ်ၵေႃႈ ၸွမ်းပႃႇၸွမ်းထိူၼ်ႇ ဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ AEC ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ပေႃးဝႃႈ ႁူပ်ႉထူပ်းႁၼ်ႁွႆးတိၼ်သိူဝ်ၼႆ ၸွမ်းၼင်ႇလွင်ႈတၢင်းယုမ်ႇယမ်ပိုၼ်ႉတီႈပီႈၼွင်ႉၶႃႈၼၼ်ႉ ပဵၼ်ၼမိၵ်ႈသင်ၶႃႈ ၸွင်ႇမီးလွင်ႈတၢင်းယုမ်ႇယမ်သင်ၶႃႈ။ မိူဝ်ႈၶႃႈၵေႃႉလဵၵ်ႉၼႆႉ ပေႃးလၢတ်ႈၵဵဝ်ႇၵပ်းလွင်ႈသိူဝ်ၼႆ ၵူၼ်းဝၢၼ်ႈၼႆႉ ပိူၼ်ႈၼႆႉၵေႃႈတိုၼ်ႇၵၼ်ၼႃႇၶႃႈၼႃ။ မိူၼ်ၼင်ႇဝႃႈ သိူဝ်ႁွင်ႉ ၶမ်ႈဝႃးၼႆႉ လႆႈငိၼ်းသဵင်သိူဝ်ႁွင်ႉဝႃႈလႄႈ ၸိူင်ႉၼႆ ပိူၼ်ႈၵေႃႈတေတူၵ်းၸႂ်ၵၼ် ႁဵတ်းၸိူင်ႉၼႆၶႃႈၼႃ။ တီႈဢိူင်ႇဝၢၼ်ႈပိုၼ်ႉတီႈပီႈၼွင်ႉၶႃႈလူး ၸွင်ႇမီးလွင်ႈတၢင်းယုမ်ႇယမ်ဢီႈသင်ၶႃႈ ၵဵဝ်ႇၵပ်းလွင်ႈသိူဝ်ၼႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလွင်ႈၼၢင်းငၢမ်းလဝ်းၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ လႆႈႁူႉဝႃႈ မၼ်းၼၢင်းၼႆႉ ပဵၼ်ႁၢဝ်ႈႁႅင်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၼၢင်းငၢမ်းလဝ်း Miss Universe ၼႆၶႃႈ ၵေႃႈလႆႈဢွၵ်ႇမႃး ပိုၼ်ၽၢဝ်ႇပွင်ႇလႅင်း ၵဵဝ်ႇၵပ်းလွင်ႈၼၢင်းငၢမ်းလဝ်း ဢၼ်မီးၸိုဝ်ႈဝႃႈ ၵႃႇပရီႇယႄႇ ႁႅၼ်ႇရီႇ ၶႃႈ ပဵၼ် Miss Universe ၸႃႇမေႇရိၵႃး 2025 ပဵၼ်ၽေးၵိုင်ႉၵၢင်ႉ ပလၢတ်ႈတူၵ်းၶဵင်ႇ မိူဝ်ႈၽွင်းတီႈပႆၼႄတၢင်းႁၢင်ႈလီ ၼႂ်းပၢင်ၶႅင်ႇ ၼၢင်းငၢမ်းလဝ်း Miss Universe 2025 တီႈမိူင်းထႆး မိူဝ်ႈဝၼ်းထီႉ 19 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၼေႃႈ။ ဝၢႆးသေပဵၼ်ၽေးၵိုင်ႉၵၢင်ႉယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ႁိပ်ႈၼႅတ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃ ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၼႆ လႆႈႁူႉဝႃႈ မၼ်းၼၢင်းၼႆႉ ပဵၼ်ႁၢဝ်ႈႁႅင်းဝႆႉၶႃႈဝႃႈၼႃ ႁဵတ်းႁႂ်ႈ ဢၼ်ပဵၼ်လိူတ်ႈဢွၵ်ႇတီႈၼႂ်းလုပ်ႇၵွၵ်းႁူဝ်ၶႃႈ။ ထိုင်တီႈမၼ်းၼၢင်းၼႆႉ သမ်ႉပေႃးလိုမ်းတူဝ် လုပ်ႇၵေႃႈႁၵ်းၼႆ ၸွမ်းၼႃႈၸွမ်းႁၢင်ႈၼႆၵေႃႈ မီးႁွႆးၸဵပ်းႁဵတ်းၼႆလႄႈ တၢင်ႇတီႈတၢင်ႇတၢင်းၵေႃႈ မီးႁွႆးၸဵပ်းႁွႆးႁၢင်ႈ ႁဵတ်းၸိူင်ႉၼႆပႃး ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တေလႆႈဝႃႈ မၼ်းၼၢင်းၼႆႉ ပဵၼ်ႁၢဝ်ႈႁႅင်းဝႆႉၼၼ်ႉၶႃႈၼႃ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈလုမ်းလႃးတူၺ်းထိုင်ယူႇတႃႇသေႇ 24 ၸူဝ်ႈမူင်းၼႆၶႃႈ။ ဢထိၵမၼ်းတႄႉၵေႃႈ တၢင်းၾၢႆႇမေႃယႃၶဝ်ၼႆႉ ပၵ်းတႃတူၺ်း ၼင်ႇၶိုတ်းၶိုတ်းၸမ်ၸမ်တႄႉၵေႃႈ တေပဵၼ်ၵဵဝ်ႇၵပ်းလွင်ႈဢွၵ်းဢေႃ ႁဵတ်းၼႆဢေႃႈ။ ထႅင်ႈဢမ်ႇလၢႆမိုဝ်ႉလၢႆဝၼ်းၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်တူဝ်မၼ်းၼၢင်းၼႆႉ သူင်ႇပွၵ်ႈၶိုၼ်း ဝၢၼ်ႈၵိူတ်ႇမိူင်းၼွၼ်း တီႈမိူင်းၸႃႇမေႇရိၵႃးၼႆၶႃႈ။ ၼႂ်းၶၢဝ်းတၢင်းပွၵ်ႈၵမ်းၼႆႉၼႆၵေႃႈ တေမီးတၢင်းၾၢႆႇမေႃယႃၶဝ် ဢွၵ်ႇၶၢဝ်းတၢင်းၸွမ်း တေလုမ်းလႃးတူၺ်းထိုင်ပၼ်မၼ်းၼၢင်းယူႇ တႃႇသေႇၵူႈၶၢဝ်းယၢမ်း ႁဵတ်းၸိူင်ႉၼႆၼႃ။ ပေႃးဝႃႈ ႁိူဝ်းမိၼ်ၼႆႉ လူင်းၵိုတ်းယဝ်ႉၼႆ ပိူၼ်ႈၼႆႉၵေႃႈ တေဢဝ်တူဝ်မၼ်းၼၢင်းၼႆႉ သိုပ်ႇသူင်ႇၵႂႃႇတီႈႁူင်းယႃၵမ်းလဵဝ် ႁဵတ်းၸိူင်ႉၼႆဢေႃႈ။ ၼပ်ႉတင်ႈတႄႇပဵၼ် လွင်ႈၽေးၵိုင်ႉၵၢင်ႉ မၼ်းၼၢင်းပလၢတ်ႈတူၵ်းၶဵင်ႇၼႆႉၼႆ ယူႇတီႈႁွင်ႈၵၢၼ်လူင်ၾၢႆႇၼၢင်းငၢမ်းလဝ်း မိတ်ႉယူႇၼီႇဝၢတ်ႉၼႆႉၵေႃႈ လႆႈၸုၵ်းၾၢႆႇမၼ်းၼၢင်းသေၵေႃႈ လုမ်းလႃးတူၺ်းထိုင်မၼ်းၼၢင်းလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းမၼ်းၼၢင်းၼင်ႇ ၸမ်ၸမ် ႁဵတ်းၸိူင်ႉၼႆၼႃႇ ဝႆႉမိူၼ်ၼင်ႇၵူၼ်းၼႂ်းၼႃႈႁေႃတေႃႇႁိူၼ်းၼၼ်ႉယဝ်ႉ ႁဵတ်းၼႆ ႁဵဝ်ၵေႃႈ ဢဝ်ပုၼ်ႈၽွၼ်းၵူႈၸိူဝ်ႉၵူႈလွင်ႈၼႆၶႃႈဢေႃႈ။ ဢမ်ႇဝႃႈတေပဵၼ်ၵႃႈယူတ်းယႃ ၵႃႈၽႃႇတတ်း ၵႃႈလုမ်းလႃးတူၺ်းထိုင် တေႃႇမၼ်းၼၢင်းပေႃးႁၢႆပေႃးၶႅၼ်း ႁူမ်ႈထိုင်ၵႃႈတီႈယူႇတီႈသဝ်း ၵႃႈၵိၼ်ၵႃႈၸႂ်ႉ ၵူႈသမ်ႇသဵၼ်ႈပိူင် တွၼ်ႈတႃႇပေႃႈမႄႈပီႈၼွင်ႉမၼ်းၼၢင်း တီႈဢၼ်ပႂ်ႉလုမ်းလႃးတူၺ်းထိုင်မၼ်းၼၢင်းယူႇၼၼ်ႉ ႁဵတ်းၸိူင်ႉၼႆဢေႃႈ။ ၼွၵ်ႈလိူဝ်သေၼႆႉၼႆ ယူႇတီႈႁွင်ႈၵၢၼ်လူင်ၾၢႆႇၼၢင်းငၢမ်းလဝ်းၼႆႉၵေႃႈ တေဢဝ်ပုၼ်ႈၽွၼ်း ၵႃႈၸႂ်ႉၸၢႆႇ ဢၼ်ဢဝ်တူဝ်မၼ်းၼၢင်းပွၵ်ႈၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းပႃးၼႆၶႃႈဢေႃႈ။ ႁိူဝ်းမိၼ်ဢၼ်တီႈတေၶီႇပွၵ်ႈ ပွၵ်ႈၵမ်းၼႆႉၵေႃႈ ပဵၼ်ႁိူဝ်းမိၼ်ၶိုၵ်ႉတွၼ်းၶႃႈၼႃႇ၊ ပဵၼ်ႁိူဝ်းမိၼ်ဢၼ်တၢင်းႁူင်းယႃၶဝ်ပိူၼ်ႈၸတ်းႁႃပၼ်ႁႄႉၼႆၼေႃႈ။ ယဝ်ႉၵေႃႈ ပၼ်ၶေႃႈမၼ်ႈၵႅၼ်ႇဝႃႈ တေႁပ်ႉဢဝ်ပုၼ်ႈၽွၼ်းၵႃႈၸႂ်ႉၸၢႆႇ ၵဵဝ်ႇၵပ်းဝႆႉလွင်ႈၵၢၼ်ယူတ်းယႃ တင်းသဵင်ႈတင်းမူတ်း တေႃႇပေႃးယဝ်ႉ ၽႄႈသမ်ႉဝႃႈ မၼ်းၼၢင်း ပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းႁႄႉၵေႃႈ သိုပ်ႇယူတ်းယႃတူဝ်ယူႇ ဝႃႈသင်ဝႃႈၸိူင်ႉၼႆၼႆ ဢၼ်ၼႆႉၵေႃႈ တေဢဝ်ပုၼ်ႈၽွၼ်းပႃးၼႆၶႃႈဢေႃႈ။ ယူႇတီႈၵူၼ်းၼႂ်းၼႃႈႁေႃတေႃႇႁိူၼ်းၼၢင်းငၢမ်းလဝ်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်းတီႈႁွင်ႈၵၢၼ်လူင်ၾၢႆႇၼၢင်းငၢမ်း ဢဝ်ပုၼ်ႈၽွၼ်းလႄႈ တူၺ်းထိုင်ပၼ်ၵူႈၸိူဝ်ႉၵူႈလွင်ႈ ၸိူင်ႉၼင်ႇၼႆ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ ထွမ်ႇၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ပဵၼ်ဢၼ်လွမ်တူၵ်းဢူၵ်းတူၵ်းၸႂ်ယူႇၶႃႈၼေႃႈ ပီႈၼွင်ႉၶႃႈ။ ႁဵတ်းၼႆ မိူဝ်ႈပွၵ်ႈၼိုင်ႈၼႃႇ မိူဝ်ႈၽွင်းတီႈမၼ်းၼၢင်းပလၢတ်ႈတူၵ်းၶဵင်ႇႁႄႉၵေႃႈ ပိူၼ်ႈႁိမ်ၼႅတ်ႈဢဝ်ၵႂႃႇတီႈႁူင်းယႃၼၼ်ႉ မိူဝ်ႈၽွင်းၼၼ်ႉၼႆႉ ႁဝ်းၶႃႈလႆႈႁၼ် ၽူႈမီးပုၼ်ႈၽွၼ်းၶဝ် ပိူၼ်ႈဢွၵ်ႇမႃးလၢတ်ႈဝႃႈ မၼ်းၼၢင်းၼႆႉ ဢမ်ႇလႆႈပဵၼ်ဢီႈသင်ၼမ်ၼႆၶႃႈၼေႃႈ၊ ၸဵပ်းဢိတ်းဢိတ်းဢွတ်းဢွတ်းၵႃႈၼၼ်ႉၵူၺ်းၼႆၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ယင်းထၢင်ႇဝႃႈ မၼ်းၼၢင်းႁၢႆလီယဝ်ႉ ယူႇလီၵိၼ်ဝၢၼ်ယဝ်ႉ ႁဵတ်းၸိူင်ႉၼႆၼႆႉ။ ၵူၺ်းၵႃႈဝႃႈ ၽိူဝ်ႇမႃးဝၼ်းမိူဝ်ႈၼႆႉၼႆႉၵေႃႈ သမ်ႉလႆႈႁူႉဝႃႈ မၼ်းၼၢင်းၼႆႉ ပဵၼ်ႁၢဝ်ႈႁႅင်းဝႆႉၼႆၶႃႈဝႃႈၼႃႇ။ လႄႈ ၶိူင်ႈဢင်ႇၵႃႇတူဝ်ၶိင်းမၼ်းၼၢင်း ၵမ်ႈတီႈၵမ်ႈတီႈၼႆႉ ဢမ်ႇႁူႉၼိူဝ်ႉႁူႉၼင်ၵႂႃႇ ၸိူင်ႉၼႆၼႆႉ ပဵၼ်တီႈလႂ်တႄႉၵေႃႈ ဢမ်ႇႁူႉၼႃႇ။ ပိူၼ်ႈၵေႃႈ ဢမ်ႇတႅမ်ႈဝႆႉတႅၵ်ႇလႅင်းဝႃႈ ပိုၼ်ႉတီႈဢၼ်လႂ် ၶိူင်ႈဢင်ႇၵႃႇဢၼ်လႂ် တီႈဝႃႈ ဢမ်ႇႁူႉၼိူဝ်ႉယဝ်ႉၼၼ်ႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၸင်ႇဝႃႈၶႃႈၼေႃႈ ၽေးၵိုင်ႉၵၢင်ႉၼႆႉ ပေႃးဝႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်း ႁဵတ်းၼႆၶႃႈၼေႃႈ။ ၾၢႆႇၼိုင်ႈ ပေႃးဝႃႈႁဝ်းၶႃႈမႃးတူၺ်း ၼၢင်းငၢမ်းလဝ်း တီႈပိူၼ်ႈၵႂႃႇပႆ ၼႂ်းတၢင်းႁၢင်ႈလီလႄႈ ၸိူဝ်းၼႆႉ ပိူၼ်ႈၵေႃႈတိုဝ်းၶႅပ်းတိၼ်သုင်ဝႃႈသုင်ၼေႃႈ ပီႈၼွင်ႉၼေႃႈ။ ၵူၺ်းၵႃႈဝႃႈ ၽေးၵိုင်ႉၵၢင်ႉ ပွၵ်ႈၵမ်းၼႆႉတႄႉ ႁဝ်းၵေႃႈဢမ်ႇႁူႉဝႃႈ မၼ်းပဵၼ်ယွၼ်ႉပိူဝ်ႈသင်ၸိူင်ႉႁိုဝ်ၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ယွၼ်းသူးပၼ် ႁႂ်ႈမၼ်းၼၢင်း ၸဵဝ်းႁၢႆၸဵဝ်းၶႅၼ်းသေၵမ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။